မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ တပ်ႉပၢင်သဝ်းၸုမ်းသိုၵ်းတဢၢင်း TNLA ၼႂ်းၸႄႈဝဵင်းၵူတ်ႉၶၢႆ ၺႃးၸုမ်းသိုၵ်းၵူဝ်းၵၢင်ႉ MNDAA ၸႂ်ႉတရူၼ်း ၸႂ်ႉၵွင်ႈလူင်ၶဝ်ႈတိုၵ်း မီးလွင်ႈမၢတ်ႇၸဵပ်းလူႉတၢႆတင်းၼမ် ၵူၼ်းမိူင်းထူပ်းလွင်ႈယၢပ်ႇတၢၵ်ႇၵႂႃႇမႃး။ ႁူင်းၸၢၵ်ႈၵိူဝ်ဝၢၼ် ၼႂ်းၸႄႈဝဵင်းမိူင်းယႆ ဢမ်ႇၸၢႆႇပၼ်ၵႃႈဢွႆႈ ၼင်ႇဢၼ်သူင်ႇၶၢႆၼၼ်ႉလႄႈ ၸဝ်ႈသူၼ်ဢွႆႈၶဝ်မႆႈၸႂ် တႃႇၵႃႈတႅပ်းဢွႆႈထႅင်ႈ ဢၼ်ဢၢၼ်းသူင်ႇၶၢႆၶိုတ်းတၼ်း။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 5 ပီပၢႆၼႆႉ သိုၵ်းမၢၼ်ႈၸႂ်ႉတိုဝ်းပိူင်ထတ်းသဵၼ်ႈမၢႆၶႅၵ်ႇ ၶဝ်ႈသွၵ်ႈတဝ်ႁိူၼ်းယေး ႁဵတ်းႁႂ်ႈတုမ်ႉတိူဝ်ႉလွင်ႈယူႇသဝ်းၵူၼ်းမိူင်းတင်းၼမ်။ တပ်ႉပၢင်သဝ်းၸုမ်းသိုၵ်းတဢၢင်း TNLA ၼႂ်းၸႄႈဝဵင်းၵူတ်ႉၶၢႆ ၺႃးၸုမ်းသိုၵ်းၵူဝ်းၵၢင်ႉ MNDAA ၸႂ်ႉတရူၼ်း ၸႂ်ႉၵွင်ႈလူင်ၶဝ်ႈတိုၵ်းသႂ်ႇလႄႈ မီးလွင်ႈမၢတ်ႇၸဵပ်းလူႉတၢႆတင်းၼမ်ၵူၺ်းဢမ်ႇၵႃး သဵၼ်ႈတၢင်းၵၢၼ်ၵပ်းသိုပ်ႇၵေႃႈ မီးလွင်ႈယၢပ်ႇၽိုတ်ႇမႃးၸွမ်းၼႆၶႃႈ။ တပ်ႉပၢင်သဝ်းၸုမ်းသိုၵ်းတဢၢင်း TNLA ၼႂ်းၸႄႈဝဵင်းၵူတ်ႉၶၢႆၼႆႉ လႆႈၺႃးၸုမ်းသိုၵ်းၵူဝ်းၵၢင်ႉ MNDAA ထႅမ်ႁႅင်းသိုၵ်းၶဝ်ႈလူမ်တိုၵ်း မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ် ပီ 2026 လႄႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆၶႃႈ။ ၵူဝ်းၵၢင်ႉ ၶဝ်သိမ်းၶိုၼ်းၵူတ်ႉၶၢႆၼႃႇ သိမ်းလႆႈၼႃႇမႃးၵေႃႈ ဢၼ်ပၢင်တိုၵ်းႁၢဝ်ႈႁႅင်းလႄႈ ၼမ်ႉပၵ်းၵႃ သုၶိၼ်ႇတႃႇ ယဝ်ႉၵေႃႈတီႈၵူတ်ႉၶၢႆၼၼ်ႉၼႃႇ မိူဝ်ႈလဵဝ် ၽႅဝ်ၼႂ်းဝဵင်း ပၢင်တိုၵ်း ၵူၼ်းၼႆႉ ႁၢႆၸမ်ႁိမ်းၼႃႇ ၵူဝ်းၵၢင်ႉၼႆႉ ႁဵတ်းလၢႆသၢႆဝႆႉၼႃႇ တၢင်းတူၵ်းၵေႃႈမႃး တၢင်းဢွၵ်ႇၵေႃႈမႃး ယၢမ်းၵၼ်ၵႅမ်ႈၼၼ်ႉၼႃႇ ၼႂ်းဝဵင်းၼႃႇ ၵွင်ႈဢွၼ်ႇယိုဝ်းၵၼ်ၼႃႇ ပဵၼ်ဢသၢင်ႈမႃးလႄႈ မၼ်းၵေႃႈလႆႈဢဝ်မၢၵ်ႇလူင်ပွႆႇၵၼ်ၼႃႇ ၼႂ်းသမ်ႉႁႅင်းသိုၵ်းၼမ်ၼမ် ပႃးတလူင်းႁႂ်ႈလႆႈၽၢၼ်ႇၶမ်လႄႈ။ ၼႂ်းပၢင်တိုၵ်းၼႆႉ မီးၸုမ်းယိပ်းၵွင်ႈၵၢင်ႇ ဢၼ်လႆႈလူႉတၢႆၸွမ်းတင်းၼမ်။ လိူဝ်ၼၼ်ႉ ၵူၼ်းမိူင်းလႄႈ ႁိူၼ်းယေးတီႈယူႇသဝ်းၸိူဝ်းၼႆႉၵေႃႈ မီးလွင်ႈလူႉသုမ်းၸွမ်းတင်းၼမ်ၼႆၶႃႈ။ ဢၼ်ၶဝ်တၢႆၵေႃႈ လၢတ်ႈၵၼ်ၵႂႃႇ ထူတ်ႉထူတ်ႉထတ်းထတ်းၵေႃႈမီးၼၼ်ႉ။ ႁိူၼ်းၵူၼ်းမိူင်းၵေႃႈ ၺႃးၽွင်ႈၼႃႇ၊ ၵူၼ်းမိူင်းၵေႃႈ ၺႃးၵိၼ်ၸွမ်းဢႃႈ။ ၼႆၵေႃႈ ၶႅၼ်းၵႂႃႇၺႃးၶဝ် ဢၼ်လူင်းၵႂႃႇပဵဝ်ၵူတ်ႉၶၢႆၶိုၼ်းမႃး မူၵ်းဝႆႉၼႂ်းဝဵင်း ဢႃႈ လူင်းမႃးတူၵ်းသႂ်ႇတီႈၶဝ်လီလီၵွၼ်ႇ မႃးၺႃးသိုၵ်းၼႆၵေႃႈ ပဵၼ်ၼင်ႇၵဝ်ႇၵူၼ်းၼႆႉ။ လိူဝ်ၼၼ်ႉ ယွၼ်ႉပၢင်တိုၵ်းၼႆႉ ၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉၵေႃႈ ဢမ်ႇၸၢင်ႈၵႂႃႇမႃး၊ ၵူၼ်းႁေႃႈလူတ်ႉၵႃးၶဝ် လႆႈဝၢႆႇပွၵ်ႈၶိုၼ်းတၢင်းၵဝ်ႇၵေႃႈမီးၼႆၶႃႈ။ ၵွင်ႈသဵင်မၢၵ်ႇၼႆႉ ၸဝ်ႈၵႃႈၸိူဝ်းၵေႃႈ မၼ်းငိၼ်းၼႆႉၵေႃႈ ၶဝ်ဝႄႉဝၢၵ်ႈၼႆႉ ၶဝ်ၵေႃႈ မၼ်းၵေႃႈတူၺ်းလႆႈၸမ်ၸမ်ၼႆႉ ႁဵၼ်း ၼႆႉဝႃႈ မၢၵ်ႇႁၢင်ႈၼႆႉ တၢင်း ၸဵမ်ၼႆႉ တူၺ်းလႆႈ ၸူႉသင် တဵမ်ႁူဝ် ၵႂႃႇ ၸဝ်ႈၵႃႈၸိူဝ်း ႁႂ်ႈပဵၼ်လႄႈမူတ်း တင်းသွင်ၽၢႆႇသွင်ၽၢႆႇ ပဵၼ်လူင်းမႃးမူတ်း မၼ်းသဵင်ၵွင်ႈၼႃႇ သဵင်မၢၵ်ႇၵေႃႈငိၼ်း။ ၵွၼ်ႇပႆႇထိုင်ဝၼ်းပီမႂ်ႇၶႄႇ မိူဝ်ႈဝၼ်းထီႉ 13 လိူၼ်ၾႅပ်ႇဝႃႇရီႇၼၼ်ႉ လုမ်းၾၢႆႇၽွင်းငမ်းၸုမ်းသိုၵ်းၵူဝ်းၵၢင်ႉ MNDAA လႆႈၺႃးၸုမ်းသိုၵ်း TNLA ၶဝ်ႈလူမ်ႇယိုတ်းသိမ်းပႅတ်ႈလႄႈ ၸုမ်းသိုၵ်းဢူၺ်းလီၵၼ်တင်းသွင်ၸုမ်း လႆႈမီးလွင်ႈၶဵင်ႈၶႅင်တေႃႇၵၼ်မႃးသေ မီးလွင်ႈတီႉၺွပ်းပေႃႉထုပ်ႉ ပိၵ်ႉသဵၼ်ႈတၢင်းၵႂႃႇမႃးၸိူဝ်းၼႆႉ။ လိူဝ်ၼၼ်ႉ ဢၼ်ၸုမ်းဢူၺ်းလီသၢမ်ၸုမ်း ႁူမ်ႈၵၼ်ၵုမ်းၵမ်ဝႆႉ တီႈၸိၼ်းသၢၼ်းၵျေႃႉ ၼႂ်းဝဵင်းမူႇၸေႊၼၼ်ႉၵေႃႈ ၵူၼ်းသိုၵ်း TNLA လႆႈၺႃးၸုမ်းသိုၵ်း MNDAA တီႉၺွပ်းဝႆႉယဝ်ႉၼႆ ၵူၼ်းမိူင်းပိုၼ်ႉတီႈၶဝ် လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ၼင်ႇႁိုဝ်ပၼ်ႁႃၸုမ်းသိုၵ်း TNLA တင်း MNDAA ပေႃးတေဢမ်ႇတုမ်ႉတိူဝ်ႉတေႃႇၵူၼ်းမိူင်းၼၼ်ႉ တင်းသွင်ၾၢႆႇၵိုင်ႇလီၶဝ်ႈဢုပ်ႇဢူဝ်းငူပ်ႉငီႉၵၼ်ၶိုၼ်း လွင်ႈပၼ်ႁႃဢၼ်ပဵၼ်မႃးၸိူဝ်းၼႆႉဝႆးဝႆးၼႆ ၸုမ်းတူင်ႇၵူၼ်းၸၢဝ်းၶိူဝ်းတဢၢင်း TCSN ၶဝ် ႁူမ်ႈၵၼ်ဢွၵ်ႇလိၵ်ႈဝႆႉ မိူဝ်ႈဝၼ်းထီႉ 24 လိူၼ်ၾႅပ်ႇဝႃႇရီႇၼႆႉသေ တိုၵ်းသူၼ်းဝႆႉယူႇ။ ထႅင်ႈၾၢႆႇၼိုင်ႈၵေႃႈ ၸုမ်းသိုၵ်း MNDAA ၶဝ်လၢတ်ႈဝႃႈ ၶဝ်တိုၼ်းဝႆႉၼမ်ႉၼၵ်းၵႃႈၶၼ်ၵၢၼ်ပဵၼ်ဢူၺ်းလီသေ ဢမ်ႇၶႂ်ႈႁႂ်ႈမီးလွင်ႈတုမ်ႉတိူဝ်ႉပိုတ်းယိုဝ်းၵၼ်တင်းၸုမ်းယိပ်းၵွင်ႈၵၢင်ႇတၢင်ႇၸုမ်းလႃးလႃး။ ၵူၺ်းၵႃႈ သင်ပူၼ်ႉပႅၼ်လူလၢႆ ယႃႉၸိုဝ်ႈသဵင်လွၵ်ႇငိုတ်ႈၵၢၼ်သၢင်ႈသဝ်းတူင်ႇၵူၼ်း တႄႇၵႂႃႇၸိူဝ်းၼႆႉၸိုင် တိုၼ်းတေၵႅတ်ႇၵင်ႈတုမ်ႉတွပ်ႇၶိုၼ်းၼႆ လႆႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ်ၼႆႉၶႃႈဢေႃႈ။ တႃႇၵၢၼ်ပူၵ်းပွင် ပေႃးတေလုၵ်ႉတိုၼ်ႇၶိုၼ်ႈမႃးၶိုၼ်းၼႆသေ ၽူႈတႅၼ်းသၽႃး ၸိူဝ်းဢွင်ႇပေႉပၢင်လိူၵ်ႈတင်ႈ ဢွၼ်ၶဝ်ႈဢုပ်ႇၵုမ် ၼႂ်းၾေႃႇရမ်ႇ ၼႃႈလိၵ်ႈမႂ်ႇမိူင်းႁူမ်ႈတုမ်ၼႆၶႃႈ။ ၵွၼ်ႇပႆႇတႄႇပၢင်ၵုမ်လူင်သၽႃးၼၼ်ႉ ၽူႈတႅၼ်းသၽႃး ၸိူဝ်းဢွင်ႇပေႉပၢင်လိူၵ်ႈတင်ႈၶဝ် လႆႈၶဝ်ႈႁူမ်ႈပၢင်ၾေႃႇရမ်ႇ ၼႃႈလိၵ်ႈမႂ်ႇမိူင်းႁူမ်ႈတုမ် မိူဝ်ႈဝၼ်းထီႉ 13 14 လိူၼ်မၢတ်ႉၶျ် ပီ 2026 တီႈႁူင်းႁေႃ MICC 1 ဝဵင်းၼေႇပျီႇတေႃႇသေ ၾၢႆႇသိုၵ်းမၢၼ်ႈၵေႃႈ ဢွၼ်ၼမ်းၸတ်းႁဵတ်းၵႂႃႇၼႆၶႃႈ။ ဢေႃႈၶႃႈ မၼ်းဢုပ်ႇ မိူဝ်ႈဝႃးၼႆႉ ၶဝ်လႆႈဢုပ်ႇလွင်ႈ တႃႇတေပူၵ်းပွင်ႁုၼ်ႈလႅင်းႁႄ ပေႃးယဝ်ႉၵေႃႈ ၵဵဝ်ႇၵပ်းလွင်ႈၸဝ်ႈႁႆႈၸဝ်ႈၼႃး ၵမ်ႈၼမ်လႄႈ ပိူင်လူင်လႄႈ တေပိုင်ႈဢိင်လွင်ႈႁႆႈလွင်ႈၼႃးၼၼ်ႉၼေႃႈ လွင်ႈႁႆႈလွင်ႈၼႃး ႁႂ်ႈႁဝ်းၵေႃႈ ပူၵ်းပွင်ဝၢၼ်ႈမိူင်းၵႂႃႇတၢင်းၼႃႈ ပေႃးယဝ်ႉၵေႃႈ ၵဵဝ်ႇၵပ်းလွင်ႈငမ်းယဵၼ်ၵေႃႈ တေႁဵတ်းၽွမ်ႉၵၼ်ၵႂႃႇ ႁဵတ်းၼႆၶႃႈယဝ်ႉ။ ဢေႃႈၶႃႈ 13 14 2 ဝၼ်း ဢၼ်ၶိုၼ်ႈပၢင်ၵုမ်မိူဝ်ႈၼႆႉၼႆႉ သိုၵ်းမၢၼ်ႈၶဝ် ပၢင် 66 ၵေႃႉ တူဝ် တူဝ်တႅၼ်းၵူၼ်းမိူင်း 263 ၵေႃႉ၊ ၸၢႆးလမ် 157 ၵေႃႉၶႃႈ။ တင်းမူတ်းမီး 586 ၵေႃႉၼႆ ၵူၼ်းၶိုၼ်ႈထွမ်ႇမၼ်းၼႃႇ။ လုၵ်ႉဢဝ်တီႈပၢင်လိူၵ်ႈတင်ႈၼႆႉသေ တေယၢင်ႈၶဝ်ႈလူင်ပွင်ၸိုင်ႈမႂ်ႇယဝ်ႉလႄႈ တႃႇၵေႃႇသၢင်ႈလႆႈလွင်ႈယုမ်ႇယမ် လွင်ႈၼိမ်တဵင်ႈလႄႈ လွင်ႈပူၵ်းပွင်ၸိူဝ်းၼႆႉ ႁႂ်ႈပေႃးႁူႉပွင်ႇႁၼ်ၸႅင်ႈဝႆႉလူင်ႈၼႃႈၼႆသေ ၾၢႆႇၸုမ်းသိုၵ်းမၢၼ်ႈ ၸင်ႇႁွင်ႉဢဝ်ၽူႈလူင်းလႅၼ်ႇ ၼႂ်းမိူင်းၼွၵ်ႈမိူင်း မႃးၸတ်းႁဵတ်းပၢင်ၵုမ်ၵႂႃႇၼႆ ၽူႈၶိုၼ်ႈႁွတ်ႈပၢင်ၵုမ်ၶဝ် လၢတ်ႈၼႄဝႆႉၶႃႈဢေႃႈ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၸတ်းႁဵတ်းၵႂႃႇၼႆႉ မီးတီႇမူဝ်ႇၶရႅတ်ႉတိၵ်ႉပႃႇတီႇ ၸၢဝ်းၶိူဝ်းလႄႈတႆးႁိုဝ် ပႃႇတီႇသိူဝ်ၽိူၵ်ႇ ဢွင်ႇပေႉတီႈဝဵင်းသီႇပေႃႉ မိူင်းၼၢႆး လၢႆးၶႃႈ မိူင်းၵိုင် ၵုၼ်ႁဵင်လႄႈ လၢင်းၶိူဝ်းၸိူဝ်းၼႆႉသေ လႆႈတီႈၼင်ႈတႅၼ်းၽွင်းၵူၼ်းမိူင်းၸဵတ်းၵေႃႉလႄႈ တႅၼ်းၽွင်းၸိူဝ်ႉၸၢတ်ႈၼိုင်ႈၵေႃႉဝႆႉ။ မိူၼ်ၼၼ်ၼင်ႇၵဝ်ႇ ပႃႇတီႇၸၢဝ်းၶိူဝ်းပဢူဝ်း PNO လႆႈတီႈၼင်ႈတႅၼ်းၽွင်းၵူၼ်းမိူင်းႁႃႈၵေႃႉ တႅၼ်းၽွင်းၸိူဝ်ႉၸၢတ်ႈသွင်ၵေႃႉ။ ပႃႇတီႇတီႇမူဝ်ႇၶရေႇသီႇၸၢဝ်းၶိူဝ်းတၼု DNDP လႆႈတီႈၼင်ႈတႅၼ်းၽွင်းၵူၼ်းမိူင်းၼိုင်ႈၵေႃႉ တႅၼ်းၽွင်းၸိူဝ်ႉၸၢတ်ႈၼိုင်ႈၵေႃႉ။ ပႃႇတီႇၸၢဝ်းၼွင် INLP သမ်ႉ တႅၼ်းၽွင်းၵူၼ်းမိူင်းၼိုင်ႈၵေႃႉ။ ပႃႇတီႇၸိူဝ်ႉၸၢတ်ႈဝႃႉ WNP ၵေႃႈ လႆႈတီႈၼင်ႈတႅၼ်းၽွင်းၸိူဝ်ႉၸၢတ်ႈၼိုင်ႈၵေႃႉ။ ပၢင်လိူၵ်ႈတင်ႈဢၼ်ယဝ်ႉၵႂႃႇၼႆႉ ၼႂ်းမိူင်းတႆးလႆႈၸတ်းႁဵတ်း 38 ၸႄႈဝဵင်းသေ ပႃႇတီႇသၢင်ႇသီႈ USDP ဢၼ်သိုၵ်းမၢၼ်ႈယူႇဝႆႉၾၢႆႇလင်ၼၼ်ႉ ဢဝ်ၶႅပ်းၵၢင်ၸႂ်လူင်ႈၼႃႈသေ ပေႉဝႆႉလႄႈ လႆႈတီႈၼင်ႈတႅၼ်းၽွင်းၵူၼ်းမိူင်း 24 တီႈ တႅၼ်းၽွင်းၸိူဝ်ႉၸၢတ်ႈႁႃႈတီႈၼႆၶႃႈ။ တႃႇယုၵ်ႉမုၼ်းလိၵ်ႈလၢႆးတၢင်းႁူႉမေႃၼႆသေ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸႄႈဝဵင်းသီႇသႅင်ႇ ဢွၼ်ႁူဝ်ၸတ်းႁဵတ်းပၢင်ၽိုၵ်းၽွၼ်ႉမေႃသွၼ်လိၵ်ႈတႆးၶၢဝ်းမႆႈၼႆၶႃႈ။ ပဵၼ်ၶႃႈၼေႃႈ ပဵၼ်ၽွင်ႈလႄႈ မေႃသွၼ်ၼႆႉ မၼ်းလႅၵ်ႈၵႂႃႇတိၵ်းတိၵ်းၶႃႈၼေႃႈ။ မၢင်ၵေႃႉယၢမ်ႈႁဵတ်းၶၢဝ်းမႆႈ ပီသွင်ပီႁေ လိုဝ်ႈၵႂႃႇႁေ ဢၼ်မႂ်ႇမႃးထႅင်ႈ ပီသွင်ပီ လိုဝ်ႈၵႂႃႇ ဢၼ်မႂ်ႇမႃးထႅင်ႈၼႆ မၼ်းပဵၼ်ဢၼ်မႂ်ႇ ဢၼ်မႂ်ႇ ၵမ်ႈၼမ် ဢၼ်တိၵ်းတိၵ်းလႄႈ ႁႂ်ႈမၼ်းပေႃး လႆႈပိုင်ႈသွၼ်မၼ်း ႁႂ်ႈမၼ်းပေႃး ၵႅၼ်ႇၼႅတ်ႈမၼ်းႁေ ယဝ်ႉၵေႃႈ ႁႂ်ႈၵူၼ်းၼုမ်ႇၼေႃႈ မၼ်းၶိုၼ်ႈဝၼ်းတင်းဝၼ်း ၶဝ်ဢဝ်ၵၢၼ်ၵိၼ်ၸႂ်ၶိုၼ်ႈ တူဝ်ပႃႈၽွင်ႈလႄႈ ဢၼ်လိၵ်ႈ ဢၼ်မီးယူႇၼႂ်းပပ်ႉၼၼ်ႉ ႁႂ်ႈၶဝ်ပေႃးပွင်ႇၸႂ်ၵႂႃႇ ၽဵင်ႇၽဵင်ႇၼၼ်ႉၼႃႇၼေႃႈ။ ပေႃးယၢမ်းမိူဝ်ႈၶဝ်လူဝ်ႇသပ်းလႅင်း မိူၼ်ၸိူင်ႉလုၵ်ႈႁဵၼ်းၸိူင်ႉၼႆတႄႉၵေႃႈ ႁႂ်ႈၶဝ်ႁူႉၶေႃႈၵႂၢမ်းမၼ်းၼၼ်ႉသေၼႃႇၼႃႇ။ ပၢင်ၽိုၵ်းၽွၼ်ႉပီၼႆႉ လႆႈၸတ်းႁဵတ်းၼႂ်းဝၼ်းထီႉ 4 တေႃႇထိုင်ဝၼ်းထီႉ 14 လိူၼ်မၢတ်ႉၶျ်ၼႆသေ လႆႈပိုင်ႈသွၼ်ပၼ်လိၵ်ႈတႆး လွင်ႈၾိင်ႈငႄႈၾိင်ႈထုင်း ၵၢၼ်ႁွင်ႉၵႂၢမ်းဝွၵ်းလႄႈ ပိုၼ်ႉထၢၼ်ၵၢၼ်ႁဵတ်းလိၵ်ႈဢင်းၵိတ်ႉ ၸိူဝ်းၼႆႉပႃးၼႆၶႃႈ။ ၵမ်ႈၼမ်တႄႉၵေႃႈ လႆႈၶုၵ်းၸႂ်ၼေႃႈ မိူၼ်ဝႃႈ တၼ်းဢဝ် တၼ်းၼိုင်ႈ တၼ်းသွင် ယဝ်ႉၵေႃႈ ပႃးၽွင်ႈ ယဝ်ႉၵေႃႈ ၾိင်ႈငႄႈ လႄႈ လွင်ႈလႆႈၵၢၼ်ႁဵၼ်းႁေ ယဝ်ႉၵေႃႈ လွင်ႈလႆႈပိုင်ႈသွၼ် ဝွၵ်းလႄႈ ၵႂၢမ်းလႄႈ လႆႈတႅမ်ႈလၢႆးငၢၼ်း လိၵ်ႈလုမ်းၼႆႉ ၸိူင်ႉၼႆ ယဝ်ႉၵေႃႈ ပိုၼ်ႉထၢၼ် မိူၼ်ၸိူင်ႉဝႃႈ လႆႈပိုင်ႈသွၼ်ဢင်းၵိတ်ႉ ၽွၼ်းၵေႃႈ ဢၼ်မေႃသွၼ် ၵႃႈၼႆႉၵေႃႈ မိူဝ်ႈႁဵတ်းၶိုၼ်ႈၵမ်ႈၽွင်ႈၼႆႉ မိူဝ်ႈဝၼ်းၽႂ်ဝၼ်းမၼ်း လႄႈ ပေႃးဝႃႈ မေႃသွၼ်ဢၼ်တီႈဢၼ်ၶႂ်ႈဢွၵ်ႇ ႁဵတ်းႁဵတ်းၼေႃႈ ၵေႃႈဝႃႈၼၼ်ၼႃႇၼေႃႈ ပီၵၢႆၼႆႉၵေႃႈ မၼ်းတေမီးၽွင်ႈ။ သင်ပၢင်ၽိုၵ်းၽွၼ်ႉယဝ်ႉတူဝ်ႈၵႂႃႇၼႆၸိုင် မေႃသွၼ်ၸိူဝ်းမႃးၶိုၼ်ႈႁဵၼ်းၶဝ် တေဢၢၼ်းမိူဝ်းပိုတ်ႇၶိုၼ်း တႃႇပဵၼ်ပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းပိုၼ်ႉတီႈၽႂ်မၼ်းၵႂႃႇထႅင်ႈၼႆၶႃႈ။ ၼႆႉ ပေႃးဝႃႈ ဢမ်ႇၵိၼ်ဢဝ်ၶၢဝ်းယၢမ်းမိူဝ်ႈပၢင်သွၼ်လိၵ်ႈတႆးၶၢဝ်းမႆႈၼႆႉၼႆ မၼ်းၸင်ႇၵႂႃႇသွၼ်ၶၢဝ်းလႂ်ၶႃႈၼႃႇၼေႃႈ။ မၼ်းပဵၼ်ဢၼ်ၼၼ်ႉၼိုင်ႈ ႁႂ်ႈလုၵ်ႈဢွၼ်ႇတႆး ႁႂ်ႈမေႃတႆး ႁႂ်ႈမေႃၵႂၢမ်းတႆး ႁႂ်ႈႁူႉၽိင်ႈတႆး ၼၼ်ႉလႄႈ ၼိုင်ႈၼၼ်ႉၼႃႇၼေႃႈ။ လိူဝ်ၼၼ်ႉမႃးတႄႉၵေႃႈ ၸုမ်းၼင်ႇႁႂ်ႈမေႃ ႁႂ်ႈၶဝ်ပဵၼ်ၵူၼ်းလီ ပဵၼ်ၵူၼ်းၶိင်းယၢမ်ႈလီ ပဵၼ်ၵူၼ်းႁူႉၽႂ်ၼၼ်ႉလႄႈၵေႃႈ ပဵၼ်ၶွင်ၼၼ်ႉၶႃႈၼေႃႈ။ ပဵၼ်ၶွင်ၼႆ ႁဝ်းၶႃႈ ၶၢဝ်းယၢမ်းမၼ်းပွတ်းၼႃႇၼႆလႄႈ ပိူင်လူင်မၼ်းလႄႈ ႁဝ်းၶႃႈလႆႈပၼ်သုတ်းဢွၼ်ဝႃႈ လိၵ်ႈတႆးၶႃႈၼေႃႈ။ တင်း 45 ဝၼ်းၼႆႉၶႃႈ ပဵၼ်မီးၼမ်သုတ်းၵေႃႈ ၵမ်ႈၼမ်လႆႈပႆသွၼ်တီႈႁူင်းႁဵၼ်း တီႈၵျွင်းမုၼ်ၸဝ်ႈၶႃႈၼေႃႈ။ ဢၼ်ၼၼ်ႉလႆႈသွၼ်တီႈၼႂ်းႁူင်းႁဵၼ်းၶႃႈၼႃႇ။ ၼွၵ်ႈလိူဝ်တီႈဝဵင်းသီႇသႅင်ႇယဝ်ႉ ၼႂ်းမိူင်းတႆးလၢႆတီႈလၢႆဝဵင်းၵေႃႈ ၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈၸၢဝ်းၶိူဝ်းၶဝ် ဢွၼ်ပိုတ်ႇပၢင်သွၼ်လိၵ်ႈလၢႆးၶၢဝ်းမႆႈမိူၼ်ၵၼ်။ လိူဝ်ၼၼ်ႉ တီႈဝဵင်းပၢင်လူင်ၸိူဝ်းၼႆႉၵေႃႈ မီးပၢင်သွၼ်လိၵ်ႈတႆးလႄႈ ပၢင်သွၼ်လိၵ်ႈပဢူဝ်းၸိူဝ်းၼႆႉသေ မီးလုၵ်ႈႁဵၼ်းၸိူဝ်းၶိုၼ်ႈပၢင်သွၼ် ႁိမ်းၸမ် 800 ၵေႃႉၼႆၶႃႈ။ ႁူင်းၸၢၵ်ႈၵိူဝ်ဝၢၼ် ၼႂ်းၸႄႈဝဵင်းမိူင်းယႆ ဢမ်ႇၸၢႆႇပၼ်ၵႃႈဢွႆႈ ၼင်ႇၶူဝ်းသူၼ်ၵူၼ်းမိူင်း ဢၼ်သူင်ႇၶၢႆၸူးၼၼ်ႉလႄႈ ၸဝ်ႈသူၼ်ဢွႆႈၶဝ် ထူပ်းတၢင်းယၢပ်ႇ ၵူဝ်ဢမ်ႇမီးၵႃႈၸၢင်ႈ တႃႇတေတႅပ်းဢွႆႈသူင်ႇၶၢႆၶိုတ်းတၼ်းၼႆၶႃႈ။ ႁူင်းၸၢၵ်ႈၵိူဝ်ဝၢၼ် တီႈဝၢၼ်ႈသႅၼ်တေႃႇ ၸႄႈဝဵင်းမိူင်းယႆ သူင်ႇလိၵ်ႈၸူးၸဝ်ႈသူၼ်ဢွႆႈဝႃႈ ဝၢႆးလိူၼ်မၵ်းသဵင်ႈၼႆႉ တေၵိုတ်းလွင်ႈႁပ်ႉသိုဝ်ႉဢွႆႈယဝ်ႉၼႆသေ ၵႃႈဢွႆႈဢၼ်တေႃႉသူင်ႇတီႈႁူင်းၸၢၵ်ႈသမ်ႉ ဢမ်ႇပႆႇၸၢႆႇပၼ်ငိုၼ်းတင်းမူတ်းလႄႈ ၸဝ်ႈသူၼ်ၶဝ်ထူပ်းလွင်ႈယၢပ်ႇ တႃႇတေတႅပ်းဢွႆႈသူင်ႇၶၢႆႁႂ်ႈၶိုတ်းတၼ်းၼႆၶႃႈ။ ၶဝ်ထုၵ်ႇဝႆႉလိၵ်ႈၵႄႈဝႃႈ ဢွႆႈဢၼ်ႁပ်ႉသိုဝ်ႉၼႆႉ တေမူတ်းယဝ်ႉၼႆၶႃႈ ၶဝ်ဝႃႈ။ ၵေႃႈယဝ်ႉ မၼ်းၼမ်ၵိုတ်းၼႃႇ မၼ်းၼမ်ၼႆႁႃႉၼႆ သူၼ်ဢွႆႈၼႆႉ မၢင်ၵေႃႉဝႆႉၸုတ်ႈ 50-60 ၼႆ တၢင်း မၢင်ၵေႃႉ မၼ်းၶႂ်ႈမီးပဵၼ်ပၢၵ်ႇၶႃႈယဝ်ႉ။ ပီၼႆႉ ႁႂ်ႈမီးတၢင်းယၢပ်ႇထႅင်ႈ ဢမ်ႇထုၵ်ႇပၼ်ငိုၼ်းၼႆၶႃႈၼႄႇ။ မိူဝ်ႈၸဝ်ႉတႄႉၵေႃႈ ဢမ်ႇထုၵ်ႇပၼ်ယူႇ၊ မိူဝ်ႈလႃႈမႃးၼႆႉ ဢမ်ႇထုၵ်ႇပၼ်ၼႆဢေႃႈ။ ဢမ်ႇၵမ်သဵင်ႈ ဝၼ်းထုၵ်ႇငိုၼ်း ဝၼ်းလဵၵ်ႉလဵၵ်ႉႁႄႉၼႆၶႃႈၼႄႇ။ ပေႃးၵႂႃႇထုၵ်ႇတႄႉတႄႉၼႆ ဢမ်ႇလႆႈဢေႇၼၼ်ႉၶႃႈၼႃႇ။ ပေႃးဝႃႈလူဝ်ႇလႆႈ 300 ဢမ်ႇတႄႉပၼ်မႃး 40-50 ဢေႃႈ ၼႆၶႃႈၼႄႇ။ သိုပ်ႇပေႃးဢမ်ႇလႆႈထုၵ်ႇၼိုင်ႈပွၵ်ႈ ငိုၼ်းဢမ်ႇပၼ်တူဝ်ငိုၼ်းၵမ်းလဵဝ် ဢမ်ႇဝႃႈတေလွႆးပၼ်သပႄႇသႄႇၼႆ ဢမ်ႇလႆႈပႂ်ႉယူႇထႅင်ႈ 5 ဝၼ်းႁႄႉၼႆဢေႃႈ။ တႄႉတႄႉၶႃႈ ၶဝ်ဝႃႈ။ တႃႇသူင်ႇၶၢႆဢွႆႈၼႆႉ ၸဝ်ႈသူၼ်ၶဝ်လႆႈပၼ်ၵႃႈၸၢင်ႈ တႃႇတႅပ်းဢွႆႈ တေႃႉဢွႆႈ ၵႃႈလူတ်ႉၵႃးၸိူဝ်းၼႆႉပႃးလႄႈ သင်ဝႃႈတီႈႁူင်းၸၢၵ်ႈၵိူဝ်ဝၢၼ် ဢမ်ႇၸၢႆႇပၼ်ငိုၼ်းႁႂ်ႈၶိုတ်းတၼ်းၸိုင် တႃႇၼႃႈၵၢၼ်တေပၼ်ၵႂႃႇလႆႈၼၼ်ႉၵေႃႈ မီးလွင်ႈယၢပ်ႇၼႆၶႃႈ။ ၵူၼ်းၸႅတ်ႈၸႅတ်ႈၼႃႇ မႃးႁႅၼ်းၼႆႉ ယိင်ႈၶွမ်ႇၸွမ်းငိုၼ်းလႆႈလႄႈၵေႃႈ မၼ်းမီးၵူၼ်းၼၼ်ႉၶႃႈၼႃႇၼႄႇ ပေႃးဢမ်ႇၵႂႃႇၶိုၼ်ႈမႃးၸႅတ်ႈၸႅတ်ႈတေႃႇၵေႃႈ ငိုၼ်းၵေႃႈ မၼ်းမီးၼႄႇ ပီႈၼွင်ႉၼႂ်းဝၢၼ်ႈၼႆႉၵေႃႈ ဢမ်ႇပၼ်ၸွမ်းငိုၼ်းၼႆႉ ပိူၼ်ႈမၢင်ၸိူဝ်းဢမ်ႇၽိတ်းၵႂႃႇၼၼ်ႉၶႃႈၼႃႇ။ တီႈၶဝ်ၵေႃႈသိုဝ်ႉၼႆႉ ပိူၼ်ႈလႆႈမႃးတၢင်ႇၶဝ်ၵႂႃႇၸုမ်းသူၼ်ၼႆႉ ဝႃႈၼႆ ဝၼ်းၼၼ်ႉၵေႃႈ ဢေႃႈ ၵေႃႈၼွင်ႉၶဝ်ၵေႃႈ ဢွႆးၵေႃႈ ၵူၼ်းလဵဝ်ၵၼ် တေႃႈလဵဝ်ၵေႃႈ ၶိုၵ်ႉၵႂႃႇၼႆႉ ၼွင်ႉၶဝ်ၵေႃႈ ပႆႇတၢင်းၶၢႆတီႈတၢင်းၼွၵ်ႈၶႃႈၵေႃႈ ပေႃးဝႃႈၶၢႆပၼ်တၢင်းၼွၵ်ႈၵေႃႈ ၵူၼ်းၶဝ်ႁၢမ်ႈၶဝ်သိုဝ်ႉၼႆႉၵေႃႈ ဢွႆးၶဝ်ၵေႃႈ ၶဝ်ပဵၼ်သိုဝ်ႉၼႆႉၵေႃႈ ၶဝ်ပဵၼ်ၸရၢင်းပႅတ်ႈၼႂ်းၵႅၼ်ႇတေႃႇၼမ်ႉၼၼ်ႉၼေႃႈ။ ပေႃးတၢင်းၼွၵ်ႈသိုဝ်ႉၵေႃႈ ၶၢႆပၼ်တၢင်းၼွၵ်ႈ ပေႃးတၢင်းၼွၵ်ႈသိုဝ်ႉၵေႃႈ တၢင်းၼႆႉ ၵိုတ်းၶႆႈႁႂ်ႈဝႆႉၼႂ်းပႅတ်ႈတႄႉၶႃႈၼေႃႈ။ ဢွႆႈဢၼ်ၵူၼ်းမိူင်းၶဝ်ၽုၵ်ႇမိူဝ်ႈလဵဝ်ၼႆႉ ၾၢႆႇၶွမ်ႇပၼီႇဢွၵ်ႇပၼ်ၸိုဝ်ႈၾၼ်း ၽုၼ်ႇထႃႈၸိူဝ်းၼႆႉဝႆႉ။ ပေႃးၵူၼ်းဢမ်ႇတႅပ်းဢွႆႈသူင်ႇၶၢႆၶိုၼ်းတၼ်းသမ်ႉ လႆႈၽုၵ်ႇသၢႆႈတႅၼ်းၶိုၼ်း ဢမ်ႇၼၼ် လႆႈထုၵ်ႇၼီႈငိုၼ်းတွင်းၵႂႃႇၸိူဝ်းၼႆႉၵေႃႈမီးလႄႈ ၸဝ်ႈသူၼ်ဢွႆႈၶဝ် မႆႈၸႂ်ၵူဝ်သုမ်းတိုၼ်းလၢင်းပႃးထႅင်ႈၼႆၶႃႈ။ ပီၵၢႆၼႆႉ ၵူႈၵူၼ်းယဝ်ႉၼမ်ၼႃႇၶႃႈ ပီၵမ်ႈၽွင်ႈၵေႃႈ ဝႃႈႁဵတ်းဢွႆႈၼႆႉ ဢမ်ႇလႆႈၵိၼ်ၼႆ ပႅတ်ႈသူၼ်ၵၼ်ၼၼ်ႉၶႃႈၼႃႇ။ ပၼ်ဢူဝ်းၵၢႆးၶဝ်ၸိူဝ်းၼႆႉ ပီၼႆႉမႃး ၸႂ်ႉၵူၼ်းဝၢၼ်ႈၽုၵ်ႇတႅၼ်း ႁဵတ်းၼႆလူင်းဝႃႈၶႃႈၼႃႇ။ မိူဝ်ႈပီၵၢႆၼႆႉၶႃႈ လႆႈသုမ်းၸမ်ႁဵင်ၶႃႈ ဢၼ်ပႅတ်ႈယဝ်ႉ ဢမ်ႇႁူႉၸိူင်ႉၼၼ်ၶႃႈၼေႃႈ။ ၵမ်ႈၽွင်ႈဝႃႈ ထုၵ်ႇၼီႈၵုမ်ႇၼီႇ ပၢႆႇမိူင်းၵႆ ဝႃႈမီးၵူၼ်းဝၢၼ်ႈၶႃႈ ၶဝ်ဝႃႈၼေႃႈ ၶဝ်ႁဵတ်းဢွႆႈႁႄ ယဝ်ႉလႆႈႁႄ ၵမ်းၼႆႉ ၼီႈၵုမ်ႇၼီႇႁၼ်ၼမ်ၶိုၼ်ႈမႃးၶႃႈၼႃႇ။ ငိုၼ်းၼႂ်းမိုဝ်းၶဝ်ၵေႃႈ ဢမ်ႇမီး တႃႇတေၵဵပ်းဢွႆႈၶဝ်ၼႆၵေႃႈ ႁဵတ်းၼၼ်ႁႄ ပၢႆႈၶဝ်ၵမ်ႈၽွင်ႈဝႃႈ။ ၸဝ်ႈသူၼ်ဢွႆႈ ၼႂ်းၸႄႈဝဵင်းမိူင်းယႆၼႆႉ လႆႈတႅပ်းၶၢႆဢွႆႈ ၼမ်ႉၼၵ်း 1 တၢၼ်ႇလႂ် 120,000 ထိုင် 170,000။ ၵႃႈၸၢင်ႈဢၼ်လႆႈပၼ်ၵူၼ်းႁဵတ်းၵၢၼ်လႄႈ ၵႃႈၵႃးတေႃႉသူင်ႇဢွႆႈၸိူဝ်းၼႆႉ ပေႃးႁူမ်ႈၵၼ် 1 တၢၼ်ႇလႆႈပၼ်ငိုၼ်းမၢၼ်ႈ 60,000 ပၢႆၼႆၶႃႈ။ ယွၼ်ႉၼၼ် ၸဝ်ႈသူၼ်ဢွႆႈၶဝ်တႄႉ လၢတ်ႈဝႃႈ သင်ႁူင်းၸၢၵ်ႈၵိူဝ်ဝၢၼ် ၸၢႆႇပၼ်ၵႃႈတေႃႉသူင်ႇဢွႆႈ ၸွမ်းၵမ်းသိုဝ်ႈၸင်ႇ တေမီးလွင်ႈငၢႆႈလူမ်ၸႂ်မႃးၼႆၶႃႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 5 ပီပၢႆၼႆႉ သိုၵ်းမၢၼ်ႈၸႂ်ႉတိုဝ်းပိူင်ထတ်းသဵၼ်ႈမၢႆၶႅၵ်ႇ ၶဝ်ႈသွၵ်ႈတဝ်ႁိူၼ်းယေး ႁဵတ်းႁႂ်ႈတုမ်ႉတိူဝ်ႉလွင်ႈယူႇသဝ်းၵူၼ်းမိူင်းတင်းၼမ်ၼႆၶႃႈ။ မိူဝ်ႈၼၼ်ႉ ၵူႈပွၵ်ႈၵေႃႈ ဢၼ်လႆႈသူင်ႇၸရၢင်းၼၼ်ႉၼႃႇ ပေႃးမီးၶႅၵ်ႇမၼ်းမႃး ႁဵတ်းၵေႃႈလႆႈပွင်ႇၶႅၵ်ႇၼၼ်ႉၼႃႇ လႆႈပွင်ႇၶႅၵ်ႇႁဵတ်းမိူၼ်ၵဝ်ႇ ဢၼ်ၵူတ်ႇတႄႉၵေႃႈ ပေႃးၶဝ်မီးၶၢဝ်ႇမီးသင် ပေႃးသူင်သႂ်ၵေႃႈ ၶဝ်ၵေႃႈၵိၼ်းလႄႈၼၼ်ႉၼႃႇ မဵဝ်းမၼ်းၼႃႇ ပေႃးၵူတ်ႇၼႆၵေႃႈ ပိူၼ်ႈၸႂ်ႈဝႃႈ ပွင်ႇလၢင်ႉတၢင်းႁဵတ်းၼႆၵေႃႈ ၵႃႈၵမ်းလဵဝ်ၼၼ်ႉၼႃႇၼေႃႈ။ ၵႃႈၵမ်းလဵဝ် ၵူတ်ႇၵမ်းလဵဝ်ၵေႃႈ တေတူၵ်းၸႂ်ၵူဝ်ၵႄႈၼၼ်ႉၼႃႇ။ ဢၼ်တႆးၶၢၼ်းဢၼ်ပိူၼ်ႈၶၢတ်ႈတီႈၼႆႈၼႃႇ မၼ်းမီးလူး ဢၼ်ပိူၼ်ႈၶၢတ်ႈ မႃးၶၢတ်ႈယူႇၼႆႉ မၼ်းမီးလူး။ ၸရၢင်းၶႅၵ်ႇ ပူၵ်းၶိုၼ်ႈ ပူၵ်းၶိုၼ်ႈ သၢၵ်ႈသၢၵ်ႈႁႂ်ႈလႆႈၵေႃႈ ပေႃးၶႂ်ႈယွၵ်ႇ ယွၵ်ႇၵႂႃႇတၢင်းၶိုၼ်းၼၼ်ႉၼႃႇၼေႃႈ။ မၼ်းတေပဵၼ်ဢၼ်ၽႂ်သူင်ႇၼၼ်ႉၼႃႇၼႃႇ။ ဢဓိၵ ဢုပ်ႉၶျုပ်ႉယေးမူးၶဝ်ႁႄ ယေးၶဝ်ႁႄ ဢၼ်ၼိုင်ႈတႄႉ ၶဝ်တေဢဝ်တႃႇဝႃႈ ၶဝ်တေၸႂ်ႉတႄႉသဵင်ႈၼႆ ပေႃးၶဝ်ႁၼ်ၵူၼ်းႁၼ်ယွၵ်ႇ ပေႃးယွၵ်ႇႁႄ ပေႃးမီးငိုၼ်းၵေႃႈ ႁၼ်လႆႈလွတ်ႈၼၼ်ႉၼႃႇၼေႃႈ။ ဢမ်ႇမီးငိုၼ်း ႁၼ်လႆႈၵႂႃႇတႄႉယဝ်ႉၼၼ်ႉၼႃႇ။ ၵူၼ်းၼႆႉ တုၵ်ႉၶ။ ဢၼ်သိုၵ်းမၢၼ်ႈထတ်းသဵၼ်ႈမၢႆၶႅၵ်ႇၼႆႉ ႁဵတ်းႁႂ်ႈတုမ်ႉတိူဝ်ႉလွင်ႈႁူမ်ႇလူမ်ႈၵူၼ်းမိူင်းၵူၺ်းဢမ်ႇၵႃး တုမ်ႉတိူဝ်ႉပႃးပၢႆးတူဝ်ပၢႆးၸႂ်ထႅင်ႈဢၼ်ၼိုင်ႈၼႆၶႃႈ။ ဢၼ်ၼႆႉမၼ်းပဵၼ်လွၵ်းလၢႆး strategy ၸဝ်ႈဢႃႇၼႃႇၶဝ်ၸႂ်ႉဢၼ်ၼိုင်ႈ မၼ်းပဵၼ် psychological warfare ၼႆဝႃႇ။ မၼ်းပဵၼ်လၢႆးတိုၵ်းပၢႆးၸႂ်ၼေႃႈ လၢႆးတိုၵ်းပၢႆးၸႂ်ယိုင်ႈထိုင်ၵူၼ်းမိူင်းၼၼ်ႉၼႃႇၼေႃႈ။ ႁဵတ်းသင်လႄႈၼႆ ၸဝ်ႈဢႃႇၼႃႇၶဝ်ၼႆႉ ယိုင်ႈၵူၼ်းမိူင်းၵူဝ် မီးၸႂ်ၵူဝ်ၼၼ်ႉၼႃႇၼေႃႈ ယိုင်ႈဢႃႇၼႃႇၶဝ်မၼ်ႈၵိုမ်းၼႆၶႃႈဝႃႇ။ မၼ်းပဵၼ်လွၵ်းလၢႆးသွင်ႇၸႂ်ၵူဝ်ႁႄ ၼႂ်းၵူၼ်းမိူင်းဢၼ်ၼိုင်ႈ တွၼ်ႈတႃႇၵူၼ်းမိူင်းၼႆႉ ပၢႆးတူဝ်ပၢႆးၸႂ်ၵေႃႈ လွင်ႈႁူမ်ႇလူမ်ႈၼႆႉ တေတုမ်ႉတိူဝ်ႉႁၢဝ်ႈႁႅင်းၼၼ်ႉၼႃႇၼေႃႈ။ လိူဝ်ၼၼ်ႉ ယွၼ်ႉပိူင်ႁၢပ်ႇထၢမ်းၵၢၼ်သိုၵ်းၼႆႉသေ သိုၵ်းမၢၼ်ႈလႄႈၾၢႆႇၽွင်းငမ်းၶဝ် ဢၼ်ယွၼ်းငိုၼ်းသေ လွၵ်ႇငိုတ်ႈၵူၼ်းမိူင်းၵေႃႈ မီးတင်းၼမ်ၼႆၶႃႈ။ မိူၼ်ၼင်ႇ conscription law ဢၼ်ၵၢၼ်ၵဵပ်းသိုၵ်း ပေႃးပၼ်တိုဝ်ႉတၢင်း တွၼ်ႈတႃႇ ဢုပ်ႉၶျုပ်ႉယေးမူးၶဝ်ဝႃႈ ၾၢႆႇပလိၵ်ႈၾၢႆႇသိုၵ်းၶဝ် ႁဵတ်းၵိၼ်ႁႃၵိၼ် လွၵ်ႇငိုတ်ႈၵိၼ်ငိုၼ်းဢဝ်ၼၼ်ႉၼႃႇၼေႃႈ။ ၸိူင်ႉၼႆ ဢၼ်ၸႅတ်ႈၸရၢင်းၶႅၵ်ႇၼႆႉၵေႃႈ ၶဝ်မႃးၸႅတ်ႈမိူဝ်ႈလႂ်ၵေႃႈလႆႈ ၶဝ်ၶႂ်ႈၶဝ်ႈမႃးၵေႃႈမိူဝ်ႈလႂ် ၶဝ်ဢိင်ဢၢင်ႈတိုဝ်ႉတၢင်းဢၼ် လွင်ႈတၢင်းဢၼ်လႂ်ႁေလႄႈၵေႃႈ ၶဝ်လွၵ်ႇငိုတ်ႈၵူၼ်းမိူင်းတေလႆႈၼၼ်ႉၼႃႇၼေႃႈ။ ၸဝ်ႈဢႃႇၼႃႇၼႂ်းပိုၼ်ႉတီႈတႄႉၵေႃႈ တေပဵၼ်တိုဝ်ႉတၢင်းဢၼ်ႁဵတ်းၵိၼ်ဢၼ်ၼိုင်ႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၶဝ်တႄႇၸႂ်ႉတိုဝ်းပိူင်ထတ်းသဵၼ်ႈမၢႆၶႅၵ်ႇမႃးႁၢဝ်ႈႁႅင်း။ လိူဝ်ၼၼ်ႉ မိူဝ်ႈပီ 2024 သမ်ႉ ထႅမ်သႂ်ႇပိူင်ႁၢပ်ႇထၢမ်းၵၢၼ်သိုၵ်း တဵၵ်းငႅၼ်းႁွင်ႉဢဝ်ၵူၼ်းၼုမ်ႇ ၵႂႃႇႁၢပ်ႇထၢမ်းၵၢၼ်သိုၵ်းတင်းၼမ်။ မိူၼ်ၼင်ႇတီႈဝဵင်းတူၼ်ႈတီး ၽွင်းၸတ်းပၢင်လိူၵ်ႈတင်ႈမိူဝ်ႈပူၼ်ႉမႃးၼႆႉ ၵိုတ်းလိုဝ်ႈလွင်ႈတီႉၺွပ်းၵူၼ်းသိုၵ်းမႂ်ႇသေတႃႉ ၼႂ်းလိူၼ်ၸၼ်ႇဝႃႇရီႇ ဝၢႆးပၢင်လိူၵ်ႈတင်ႈယဝ်ႉတူဝ်ႈၵႂႃႇ တင်ႈတႄႇလိူၼ်ၾႅပ်ႇဝႃႇရီႇၼႆႉမႃး သိုၵ်းမၢၼ်ႈပႃးတင်းၶႃႈႁၢပ်ႇၵၢၼ်ၶဝ်လၢႆႁွင်ႈၵၢၼ် ၶဝ်ႈထတ်းသဵၼ်ႈမၢႆၶႅၵ်ႇ တီႉၺွပ်းၵူၼ်းမိူင်းတႃႇႁၢပ်ႇထၢမ်းၵၢၼ်သိုၵ်း တေႃႇထိုင်ယၢမ်းလဵဝ်ဝႆႉယူႇၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ် ၵူႈလွင်ႈသေၵမ်း။ မႂ်ႇသုင်ၶႃႈ။